မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 5 ပီ 2026။ မိူဝ်ႈၼႆႉၵေႃႈ တေလႆႈဝႃႈ ပဵၼ်ဝၼ်းယႂ်ႇဝၼ်းလူင် ဝၼ်းလမ်ႇလွင်ႈ ၼႂ်းၸိူဝ်ႉၶိူဝ်းတႆးၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း ပွင်ႇၵႂၢမ်း ၵၢၼ်လုၵ်ႉၽိုၼ်ႉလႄႈ ၵူၼ်းၼုမ်ႇၼႂ်းမိူင်းတႆး ပၢၼ်ယၢမ်းလဵဝ်။ ဝၢႆးသေ ဢဝ်လွတ်ႈလႅဝ်း ၸွမ်းမၢၼ်ႈဢွင်ႇသၢၼ်းမႃး မိူဝ်ႈပီ 1948 ယဝ်ႉၼၼ်ႉ ထိုင်မႃးပီ 1956 ယွၼ်ႉၵွပ်ႈပိူဝ်ႈဝႃႈ မၢၼ်ႈဢမ်ႇသိုဝ်ႈယူဝ်းတေႃႇ ၵူၼ်းၸၢဝ်းၶိူဝ်း ဢၼ်ယူႇသဝ်းၼႂ်းမိူင်းၸိုင်ႈတႆးလႄႈ ၵူၼ်းမိူင်းႁၢမ်းလွင်ႈထၢင်ႇႁၢင်ႈ သုၼ်ႇလႆႈသုၼ်ႇပဵၼ် တဵၵ်းတဵင်ပေႉၵိၼ်လူလၢႆ ၼိူဝ်ၵူၼ်းမိူင်း ႁၢဝ်ႈႁႅင်းၼႃႇသေ ၵူၼ်းမိူင်းၸိူဝ်းဢၼ်ၶႂ်ႈလႆႈလွင်ႈလွတ်ႈလႅဝ်းၵွၼ်းၶေႃလႄႈ သုၼ်ႇလႆႈသုၼ်ႇပဵၼ်ၼၼ်ႉ ၸင်ႇၸုၼ်ႉသၢႆၸႂ် တႃႇတေလႆႈမႃး လွင်ႈထၢင်ႇႁၢင်ႈၶွင်ၵူၼ်းမိူင်း လုၵ်ႉၽိုၼ်ႉတေႃႇသူႈမႃးလူၺ်ႈတူဝ်ၵဝ်ႇ ၼင်ႇပိူင်တီႇမူဝ်ႇၶရေႇသီႇ ၸုမ်းၽႂ်ၸုမ်းမၼ်း မိူၼ်ၸိူင်ႉၼင်ႇ မုၵ်ႉၸုမ်းသင်ႇၶၸိုင်ႈတႆး ဢွၵ်ႇမႃးတေႃႇသူႈ ယွၼ်းလွင်ႈသုၼ်ႇလႆႈ ၼႂ်းၵၢၼ်ၾိင်ႈထုင်းလႄႈ လွင်ႈၵၢၼ်ပူၵ်းပွင်ၼႂ်းသင်ႇၶၶဝ်။ မုၵ်ႉၸုမ်းၸိုင်ႈတႆးၸိူဝ်းၼႆႉၼႆႉၵေႃႈ ဢုပ်ႇဢူဝ်းထဵင်ၵၼ် လွင်ႈဢုပ်ႉပိူင်ႇဝၢၼ်ႈမိူင်း ဢုပ်ႇၵၼ်လႆႈၶေႃႈတူၵ်းလူင်း 12 ၶေႃႈ တီႈၼႂ်းပၢင်ၵုမ် မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 1957 ၵူၼ်းမိူင်းတႆး ၸူႉတုမ်ၵၼ်သေ တုၵ်းယွၼ်း လွင်ႈထၢင်ႇႁၢင်ႈ သုၼ်ႇလႆႈသုၼ်ႇပဵၼ်ၶွင်ၵူၼ်းမိူင်း ၼင်ႇလၢႆးၵတ်းၵတ်းယဵၼ်ယဵၼ်။ လွင်ႈဢၼ်သိုၵ်းမၢၼ်ႈသိမ်းဢႃႇၼႃႇ မိူၼ်ၼင်ႇတူၺ်းမဝ်လူလၢႆ ၼိူဝ်ၵူၼ်းမိူင်းၸိုင်ႈတႆးသေယဝ်ႉၵူၺ်းဢမ်ႇၵႃး ၶီႇၼဵၵ်းတဵၵ်းတဵင် ၼိူဝ်ၵူၼ်းမိူင်းတႆးမႃးတိၵ်းတိၵ်းလႄႈ ၵူၼ်းၶိူဝ်းတႆးၵေႃႈ တၵ်းတေလႆႈမီးတပ်ႉသိုၵ်းႁင်းၶေႃၼႆသေ လိူၵ်ႈဢဝ် ၸဝ်ႈသေႃးၼၼ်ႇတႃႉ ဢမ်ႇၼၼ် ၸဝ်ႈၼွႆႉ ၸႃႇတိမိူင်းဝၢၼ်ႈယႂ်ႇ တီႈဝၢၼ်ႈမေႃႇ ဢၼ်မီးတူဝ်ထူပ်း မိူဝ်ႈပၢင်တိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းသွင်။ ၸဝ်ႈၼွႆႉၵေႃႈ လႆႈဢွၼ်ဢဝ်လုၵ်ႈၼွင်ႉၸုမ်း 30 ၵေႃႉ ၶၢမ်ႈၶူင်းတီႈတႃႈၽႃလႅင် ၵႄႈမိူင်းပၼ်ႇ တၢင်းမိူင်းၵျေႃႇသေ ၼင်ႇႁိုဝ်ပေႃးတေမီးတီႈမၼ်ႈၵႅၼ်ႇယုမ်ႇယမ်ၵၼ်ၼႆသေၵေႃႈ ဢွၼ်ၵၼ်တၢင်ႇၽိူၼ်ၶူး ၸတ်းႁဵတ်း ၸတ်းပၢင်ၵိၼ်ၵႅၼ်ႇၵၼ်ၼႆၶႃႈ။ ဢေႃႈ တေလႆႈဝႃႈ ၸတ်းႁဵတ်းပၢင်ၵိၼ်ၵႅၼ်ႇ ၵၢဝ်ႇၵိၼ်ၵၼ်ၼႆယူႇယဝ်ႉၶႃႈ။ တေလႆႈဝႃႈ ပၢင်ၵိၼ်ၵႅၼ်ႇၼႆၼေႃႈ။ ၼႂ်းပၢင်ၵိၼ်ၵႅၼ်ႇၵၼ်ၼၼ်ႉၵေႃႈၼႆ လႆႈၸတ်းဝႆႉ တုင်းၸိုင်ႈတႆး၊ တုင်းၸဝ်ႈသိူဝ်ၽိူၵ်ႇ၊ တုင်းၸဝ်ႈငိူၵ်ႈၵၢင်လၢႆး၊ တုင်းၸဝ်ႈသိူဝ်ၶၢၼ်ၾႃႉ၊ တုင်းၼုမ်ႇသိုၵ်းႁၢၼ် ႁူမ်ႈၵၼ် ၵိၼ်ၵႅၼ်ႇယဝ်ႉ ၸင်ႇၵေႃႇတင်ႈမႃး တပ်ႉသိုၵ်းၼုမ်ႇသိုၵ်းႁၢၼ် မီးၵူၼ်း 31 ၵေႃႉ ၵွင်ၸဵတ်းလဝ်း ငဝ်ႈငုၼ်းတီႈပုင်ႇၵႅင်းမၼ်း ႁိမ်းဝၢၼ်ႈမိူင်းၵျွတ်ႈသေ တႄႇလုၵ်ႉၽိုၼ်ႉတေႃႇသူႈမႃး။ လွင်ႈသိုၵ်းမၢၼ်ႈႁဵတ်းလွင်ႈဢမ်ႇသိုဝ်ႈယူဝ်း တဵၵ်းတဵင်ပေႉၵိၼ် ၼိူဝ်ၵူၼ်းမိူင်းႁဝ်းမႃး ၼႂ်းမိူင်းၸိုင်ႈတႆးၵေႃႈ လႆႈၵိူတ်ႇၶိုၼ်ႈမႃး ၸုမ်းႁၵ်ႉၸၢတ်ႈ လၢႆမူႇလၢႆၸုမ်း။ ၵၢၼ်လုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းၵေႃႈ ၸင်ႇလႆႈယၢဝ်းမႃး တေႃႇထိုင်ပၢၼ်ယၢမ်းလဵဝ် ၼင်ႇၵူၼ်းမိူင်းႁဝ်းၶႃႈ ႁၼ်ၵၼ်ယူႇၼၼ်ႉယဝ်ႉ။ ၽူႈႁၵ်ႉၸၢတ်ႈၶဝ်ၼႆၵေႃႈ ဢွၼ်ၵၼ်မၵ်းမၼ်ႈ ဢၼ်ၸဝ်ႈၼွႆႉ ဢမ်ႇၼၼ် သေႃးယၼ်ႇတႃႉ တႅပ်းတတ်းမၼ်ႈၵႅၼ်ႇဝႃႈ တူဝ်ၵဝ်ႇပူၼ်ႉတၢင်းတုၵ်ႉၶယဝ်ႉ ၸိူဝ်ႉၶိူဝ်းတူဝ်ၵဝ်ႇၵေႃႈ ႁႂ်ႈလႆႈပူၼ်ႉတၢင်းတုၵ်ႉၶ။ တူဝ်ၵဝ်ႇၼၼ်ႉ တေဢဝ်ၼႃႈဢူၵ်းႁဵတ်းတမ်တိူင်းသေ ဢဝ်သုၼ်ႇလႆႈထၢင်ႇႁၢင်ႈၶွင်ႁဝ်း တိုၼ်းတေဢမ်ႇႁူၼ်။ ဢွၼ်ၵၼ်လုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းမႃး ဢွၼ်တၢင်းသေပိူၼ်ႈ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 1958 ၼၼ်ႉ မၵ်းမၼ်ႈပဵၼ်ဝၼ်းၵႅတ်ႇၶႄဢဝ်ၶိုၼ်းမိူင်း တေႃႇပေႃးထိုင်ဝၼ်းမိူဝ်ႈၼႆႉယူႇယဝ်ႉ။ ၵူၼ်းၼုမ်ႇၼႂ်းၸိုင်ႈတႆးႁဝ်းၶႃႈ ပၢၼ်မိူဝ်ႈပူၼ်ႉမႃးလႄႈ ပၢၼ်ၵူၼ်းၼုမ်ႇယၢမ်းလဵဝ် မၼ်းပိူင်ႈၵၼ်ႁႅင်းၼႃႇ။ လွင်ႈၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ ၸႂ်ႁတ်းႁၢၼ် ၼမ်ႉၸႂ်တီႈႁူႉပုၼ်ႈၽွၼ်းတူဝ်ၸဝ်ႈၵဝ်ႇၵေႃႈ ပၢၼ်ယၢမ်းလဵဝ်လႄႈ ပၢၼ်မိူဝ်ႈၼၼ်ႉ ဢမ်ႇမိူၼ်ၵၼ်။ ၵူၼ်းၼုမ်ႇပၢၼ်မိူဝ်ႈလဵဝ် ၵူၼ်းၼုမ်ႇပၢၼ်မိူဝ်ႈလဵဝ်သမ်ႉ ယွၼ်ႉၵၢပ်ႈပၢၼ်မၼ်းၵေႃႈ လႅၵ်ႈလၢႆႈမႃးလႄႈ ၸႂ်တီႈႁၵ်ႉၸိူဝ်ႉၸၢတ်ႈတူဝ်ၵဝ်ႇ ၸႂ်တီႈႁူႉပုၼ်ႈၽွၼ်း ၸႂ်တီႈၶႂ်ႈပူၼ်ႉဢွၵ်ႇၸၢတ်ႈၶီႈၶႃႈၸိူဝ်းၼႆႉ ဢမ်ႇပေႃးမီး။ ၶဝ်ႁူႉလွင်ႈၶႂ်ႈမူၼ်ႈၵျေႃႇ ၸွမ်းၼင်ႇၵၢပ်ႈပၢၼ်ယၢမ်းလဵဝ် ၶိုတ်းၵၢပ်ႈယူႇ။ ၵေႃႉဢၼ်ႁၵ်ႉၸိူဝ်ႉၸၢတ်ႈတူဝ်ၵဝ်ႇသေ ၶဝ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈၼၼ်ႉ မီးၵႄႇၼႃႇ။ ၵမ်ႈၼမ်ၼမ် ၵုမ်ႇပၢႆႈႁူဝ် ဢဝ်တူဝ်ၸဝ်ႈၵဝ်ႇလွတ်ႈ ဢဝ်တူဝ်ၸဝ်ႈၵဝ်ႇၵတ်းယဵၼ်ၵေႃႈပေႃး။ ၽႂ်ၶႂ်ႈပဵၼ်သင် ဢမ်ႇသူၼ်ၸႂ် ဢမ်ႇၶၢမ်ႇလႆႈလွင်ႈတုၵ်ႉၶ။ ၵူၼ်းၼုမ်ႇပၢၼ်မိူဝ်ႈလဵဝ် ၵႆႉပဵၼ်ၸိူင်ႉၼႆၵမ်ႈၼမ်။ လွင်ႈဢၼ်တၢင်းထုၵ်ႇ ႁႅမ်ၶီႈၼဵၵ်းတဵၵ်းတဵင် ပေႉၵိၼ် ၸိူဝ်းၼၼ်ႉ ၶဝ်ဢမ်ႇဝူၼ်ႉမႅၼ်ႈ။ ပေႃးလႆႈၽႅဝ်တီႈတူဝ်ၵဝ်ႇၵျေႃႇၵေႃႈ ဢမ်ႇၶဝ်ႈၸႂ်လွင်ႈၵၢၼ်မိူင်းသင်ၼႆ ၵႆႉပဵၼ်ၸိူင်ႉၼႆၵမ်ႈၼမ်ၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉမႃးထႅင်ႈတွၼ်ႈ ယႃႈမဝ်းၵမ်။ ပိူၼ်ႈဢဝ်ယႃႈမဝ်းၵမ်သေ လဵၼ်ႈလွၵ်းၵၢၼ်မိူင်း ၼင်ႇႁိုဝ်ၵူၼ်းၼုမ်ႇဢၼ်ယူႇသဝ်းၼႂ်းမိူင်းတႆး ပေႃးတေဢမ်ႇမီးၸႂ်ၶႂ်ႈႁဵတ်းၵၢၼ်မိူင်း ပေႃးတေဢမ်ႇၶဝ်ႈၸႂ်ၵၢၼ်မိူင်းၼၼ်ႉ ပိူၼ်ႈဢဝ်ယႃႈမဝ်းၵမ် မႃးၽႄႈၼႂ်းမိူင်းတႆး။ ၵူၼ်းၼုမ်ႇၵေႃႈ ဢွၼ်ၵၼ်သူႇသမ်းၵိၼ်ယႃႈမဝ်းၵမ်ၵူၺ်း။ တႃႇတေလဵပ်ႈႁဵၼ်းၵၢၼ်မိူင်းသေ တႃႇတေပုတ်ႈတိၼ်တႅၼ်းတၢင်မိူဝ်း ၸိူဝ်းၼႆႉၵေႃႈ ဢမ်ႇမီးၵူၼ်းၼုမ်ႇမႃးပုတ်ႈတၢင်လႆႈ ၼင်ႇမိူၼ်ၼင်ႇ ၵိုင်ႇပဵၼ်ၵိုင်ႇမီး ယွၼ်ႉၵုမ်ႇသုမ်းၶၢဝ်းယၢမ်းၸွမ်း လွင်ႈၵျေႃႇမူၼ်ႈယႃႈမဝ်းၵမ်သေ လိုမ်းပႅတ်ႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ ဢၼ်တေလႆႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၵႅတ်ႇၶႄဢဝ်ၶိုၼ်းမိူင်း ၸိူဝ်းၼႆႉၵေႃႈ ဢမ်ႇဝူၼ်ႉယဝ်ႉလႄႈ ၵၢၼ်လုၵ်ႉၽိုၼ်ႉၵၢၼ်မိူင်း ၸင်ႇလႆႈၸိူင်ႉထိုင်းၵႂႃႇသေယဝ်ႉၵူၺ်းဢမ်ႇၵႃး ႁူဝ်ၼပ်ႉၵူၼ်းၼုမ်ႇ ဢၼ်ယူႇသဝ်းၼႂ်းမိူင်းတႆးၵေႃႈ လူႉႁၢႆသဵင်ႈၵေႃႈမီး တင်းၼမ်တင်းလၢႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ႁၼ်ပုၼ်ႈသုၼ်ႇတူဝ်။ ၵမ်ႈၼမ်ၼမ်ၵေႃႈ ႁဝ်းၶႃႈတေလႆႈႁၼ်ၵူၼ်းၼုမ်ႇႁဝ်း ယၢမ်းမိူဝ်ႈလဵဝ် ႁၼ်ပုၼ်ႈသုၼ်ႇတူဝ်ၼႃႇ ဢမ်ႇၸႂ်ႈဝႃႈသေၵၼ်ၶႃႈ။ ပီႈၼွင်ႉတႆးၶဝ်ၵေႃႈႁူႉၵၼ်ယူႇ ႁၼ်ပုၼ်ႈသုၼ်ႇတူဝ် တႃႇၵေႃႉလဵဝ် တႃႇၼႃႈႁိူၼ်းတူဝ်ၸဝ်ႈၵဝ်ႇ ဢမ်ႇႁဵတ်းၵၢၼ်ၼႃႈႁိူၼ်းတူဝ်ၵဝ်ႇၼႆ ဢမ်ႇဝႃႈၶႃႈ။ ၵူၺ်းၵႃႈ ပေႃးႁူႉပုၼ်ႈၽွၼ်း ႁၢပ်ႇၵၢၼ်ၸိူဝ်ႉၸၢတ်ႈ ႁဵတ်းပုၼ်ႈတႃႇၵူၼ်းတင်းၼမ်ၼႆ လွင်ႈၵၢၼ်ၼႃႈႁိူၼ်းႁဝ်းၼၼ်ႉၵေႃႈ ပွင်ႇဝႃႈႁဝ်းႁဵတ်းပႃးယဝ်ႉ။ ၵူၼ်းၼုမ်ႇယၢမ်းလဵဝ်သမ်ႉ ၼႂ်းၸႂ်ၶဝ်ဝူၼ်ႉဝႃႈ မိူင်းတႆးၼႆႉ ၽႂ်ၶႂ်ႈမႃးဢဝ်ၵေႃႈဢဝ် ဢမ်ႇသူၼ်ၸႂ် ပေႃးတူဝ်ၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ လွတ်ႈၽေးယူႇၵေႃႈ ပေႃးယဝ်ႉ ဝူၼ်ႉၸိူင်ႉၼၼ်ယဝ်ႉၶႃႈ။ ပေႃးၼႃႈႁိူၼ်းတူဝ်ၵဝ်ႇလွတ်ႈၵူၺ်းသေ တေယူႇလႆႈသိူဝ်းသႃႇ ဢၼ်ဝႃႈၼၼ်ႉ ဢမ်ႇပဵၼ်မႃးလႆႈၶႃႈ။ ပေႃးဝၢၼ်ႈမိူင်းၸိုင်ႈတႆးႁဝ်း တူၵ်းတႂ်ႈမိုဝ်းၽူႈၶႂၢၵ်ႈမိူင်းၶဝ်ၼႆ ပေႃႈမႄႈပီႈၼွင်ႉၸၢဝ်းၶိူဝ်း ဢမ်ႇဝႃႈၽၢၼ်ႁိုဝ်မီး တိုၼ်းဢမ်ႇလွတ်ႈလွင်ႈၶီႈၼဵၵ်းတဵၵ်းတဵင် ပေႃးဢမ်ႇႁူမ်ႈၵၼ်ႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈသေ တေႃႇသူႈ ၽူႈၶဵၼ်ၶႂၢၵ်ႈမိူင်း ဢၼ်မႃးတဝ်ယႃႉၵဝ်းယူႇၼႂ်းမိူင်းၸိုင်ႈတႆးႁဝ်း ဢွၵ်ႇပူၼ်ႉၵႂႃႇပႅတ်ႈၼႆ လွင်ႈယူႇၵတ်းၵတ်းယဵၼ်ယဵၼ်သိူဝ်းသႃႇၵေႃႈ တိုၼ်းဢမ်ႇမီးမႃးလႆႈ။ မိူဝ်ႈပၢၼ်ၵွၼ်ႇ ၵူၼ်းၼုမ်ႇတႆးႁဝ်း မီးၸႂ်ႁတ်းႁၢၼ် ၵတ်ႉငၢၼ်ၵႃႈႁိုဝ် ပီႈၼွင်ႉၵူၼ်းမိူင်း ၸိူဝ်းယၢမ်ႈၶိုတ်းမႃးမိူဝ်ႈပၢၼ်ၼၼ်ႉ တေႁူႉလီၵၼ်ယူႇ။ ၵူၺ်းၵႃႈ ပေႃးဝႃႈမႃးတူၺ်းၵူၼ်းၼုမ်ႇႁုၼ်ႈမႂ်ႇႁဝ်း ပၢၼ်မိူဝ်ႈလဵဝ်သမ်ႉ ၵမ်ႈၼမ် ဢမ်ႇၶဝ်ႈၸႂ်ၵၢၼ်မိူင်း ထုၵ်ႇၶီႈၼဵၵ်းတဵၵ်းတဵင်ယူႇၵေႃႈ ဢမ်ႇမီးၸႂ်ၶႂ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈသေ တေႃႇသူႈၽူႈၶႂၢၵ်ႈမိူင်း ၵုမ်ႇမုင်ႈလွင်ႈၵျေႃႇ ၵုမ်ႇႁၼ်ပုၼ်ႈသုၼ်ႇတူဝ်ၵူၺ်း ဢမ်ႇၶႂ်ႈၵႅတ်ႇၶႄဢဝ်ၶိုၼ်းဝၢၼ်ႈႁဝ်းမိူင်းႁဝ်း ဢၼ်ယၢမ်ႈမီးၸိုဝ်ႈသဵင်ႁိူဝ်ႈႁိူင်းမႃးၼၼ်ႉ။ ၵူၼ်းၼုမ်ႇႁဝ်းၵမ်ႈၼမ် ၵုမ်ႇဝႄႈႁူဝ် ပၢႆႈပႅတ်ႈ ပၢႆႈပႅတ်ႈၼႆဝႃႇ။ ဢၼ်ၶႂ်ႈလၢတ်ႈတႄႉၵေႃႈ ၵူၼ်းၼုမ်ႇႁဝ်း ယႃႇၽႃႈဝၢင်းပႅတ်ႈၵၢၼ် ယႃႇၽႃႈဝၢင်းပႅတ်ႈဝၢၼ်ႈႁဝ်းမိူင်းႁဝ်း ႁႂ်ႈမီးၸႂ်ႁၵ်ႉဝၢၼ်ႈႁၵ်ႉမိူင်း ႁႂ်ႈမီးၸႂ်ၵႅတ်ႇၶႄၽႅၼ်ႇလိၼ်ႁဝ်း ဢၼ်မီးယူႇတၢင်းၵႂၢင်ႈမၼ်း 62,500 လွၵ်းလၵ်းၼႆႉ မၼ်းပဵၼ်ၽႅၼ်ႇလိၼ်ႁဝ်း ႁဝ်းယႃႇပေၶႂ်ႈပၼ်တၢင်ႇၸိူဝ်ႉၸၢတ်ႈၶဝ် ၶဝ်ႈမႃးဢုပ်ႉပိူင်ႇ ယွၼ်ႉတၢင်ႇၸိူဝ်ႉၸၢတ်ႈၼၼ်ႉ ၶဝ်ႈမႃးဢုပ်ႉပိူင်ႇလႄႈ ဝၢၼ်ႈႁဝ်းမိူင်းႁဝ်း ၼမ်ႉလိၼ်ႁိၼ်ၽႃ ၶူဝ်းၶွင်ဢၼ်မီးၵႃႈမီးၶၼ် ၼႂ်းမိူင်းႁဝ်း ၶဝ်မႃးဢဝ်မိူဝ်းပူၵ်းပွင်ၶိုၼ်းမိူင်းၶဝ်ၵူၺ်း ပိူၼ်ႈဢမ်ႇမႃးပူၵ်းပွင်ပၼ်မိူင်းႁဝ်းသင်။ ၵူၼ်းၼုမ်ႇႁဝ်းႁၼ်ၵၼ်ယူႇယၢမ်းလဵဝ်ယဝ်ႉ တေသိုပ်ႇၵူဝ်ႁႄ မိူဝ်းၵွတ်ႇၵႆႇသေ တူၺ်းလၢႆလၢႆၵူၺ်းယဝ်ႉႁႃႉၼႆ ၶႂ်ႈယွၼ်းထၢမ် ၵူၼ်းၼုမ်ႇဢၼ်ယူႇသဝ်း ၼႂ်းမိူင်းၸိုင်ႈတႆးႁဝ်း မၼ်းထိုင်ၶၢဝ်းယၢမ်းႁဝ်းတေလႆႈလုၵ်ႉတိုၼ်ႇယဝ်ႉ ဢမ်ႇၸႂ်ႈၶၢဝ်းယၢမ်းႁဝ်းတေလႆႈၵူဝ်ႁႄယဝ်ႉၼႆ ၵူၼ်းၼုမ်ႇႁဝ်းၵူႈၵေႃႉ တေႁူႉပုၼ်ႈၽွၼ်းတူဝ်ၵဝ်ႇသေ တေႃႇသူႈၽူႈၶဵၼ်ၶႂၢၵ်ႈမိူင်းယူႇၼႆ ယုမ်ႇယမ်ၼင်ႇၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ တႆးလွတ်ႈလႅဝ်း ပၢႆၵမ် ၸၢႆးသိူဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈလူး ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢိင်ၶေႃႈမုၼ်းပပ်ႉဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်း 50/53 ၼႆၶႃႈဝႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢိင်ၼိူဝ်မိူဝ်ႈၼႆႉၵေႃႈ ပဵၼ်ဝၼ်းလုၵ်ႉၽိုၼ်ႉၼႆသေလႄႈၶႃႈ ၵေႃႈလႆႈပိုင်ႈဢိင်ဢဝ် ပွင်ႇၵႂၢမ်းဢၼ်ၼႆႉ မႃးသိုပ်ႇပိုၼ်ၽႄႈၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵူၼ်းၼုမ်ႇမၢင်ၸိူဝ်းၵေႃႈဝႃႈ မၢင်ပွၵ်ႈမၢင်လၢႆးၵေႃႈ ၶႂ်ႈႁဵတ်းယူႇ ၵူၺ်းၵႃႈဝႃႈ ဢိင်ၼိူဝ်လွင်ႈတၢင်းၸိူဝ်းၼၼ်ႉၸိူဝ်းၼႆႉ ဢိင်ၼိူဝ်တႆးဢမ်ႇၽွမ်ႉၵၼ်ဝႃႈ မီးလၢႆမူႇလၢႆၸုမ်းဝႃႈ မၢင်ၵေႃႉၵေႃႈတေဝႃႈႁဵတ်းၸိူင်ႉၼႆၼႆၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပီၼႆႉ ၶွပ်ႈလၢႆပီယဝ်ႉၶႃႈၼႆ ပီႈၼွင်ႉႁဝ်း ဢုပ်ႇဢူဝ်းပၼ်တၢင်းႁၼ်ထိုင်ၵၼ်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ယိၼ်းၸူမ်းထိုင်ၽူႈတႅမ်ႈပွင်ၵႂၢမ်းပႃးၶႃႈၼေႃႈ ၵေႃႈလႆႈႁဵၼ်းႁူႉတင်းၼမ်ၼႆၶႃႈဢေႃႈ။ ဢၼ်မီးမႃးၸုမ်းလုၵ်ႉၽိုၼ်ႉၼႆႉၵေႃႈ ၸိူင်ႉမိူၼ်ၵႃႈတီႈႁဝ်းထွမ်ႇၵႂႃႇၶႃႈၼေႃႈ ယွၼ်ႉၵွပ်ႈဝႃႈ မၼ်းမီးလွင်ႈၶီႈၼဵၵ်းတဵၵ်းတဵင်ၵၼ်ဝႃႈၸိူဝ်းၼႆႉႁဵတ်းၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။